ႁႅင်းသိူဝ်ၶႅင် တွၼ်ႈ 1။ တီႈဢိူင်ႇဝဵင်းၵျွၵ်ႉမႄး ဝၢၼ်ႈၼႃးၶေႃ လင်ႁိူၼ်းဢွၼ်ႇၶဝ် ၶပ်ႉယႂ်ႇဝႆႉၸွမ်းၽင်ႇတၢင်းၵႃးသေ ပဵၼ်ဝၢၼ်ႈဢွၼ်ႇဢၼ်လီမူၼ်ႈသိူဝ်း ၵတ်းယဵၼ်ၸႂ်တႄႉတႄႉ။ ႁိူၼ်းဢွၼ်ႇၸၢႆးထုၼ်းလႄႈ ၼၢင်းၼူၼ်းၶဝ် ပေႃႈမႄႈလုၵ်ႈတႄႉ တူၵ်းၽိတ်ႇတူၵ်းၸွၵ်းဝႆႉဢိတ်းဢိတ်းသေတႃႉ ႁိူၼ်းၶဝ်ၵေႃႈ ပဵၼ်ႁိူၼ်းဢွၼ်ႇဢၼ်လီမူၼ်ႈလီသိူဝ်းဝႆႉယူႇ။ ၸၢႆးထုၼ်းလႄႈ ၼၢင်းၼူၼ်း တူၵ်းၼႃႈႁိူၼ်းလူၺ်ႈၵၼ်သေ ယၢမ်းလဵဝ်သမ်ႉပေႃးမီးလုၵ်ႈမႃး လုၵ်ႈၸၢႆးဢွၼ်ႇသွင်ၵေႃႉယဝ်ႉ ဢၼ်ၸိုဝ်ႈႁွင်ႉဝႃႈ ၸၢႆးၸၢႆးလႄႈ ၸၢႆးၼွင်ႉ ၼႆၼၼ်ႉယူႇ။ ၶႃသွင်ၵေႃႉပီႈၼွင်ႉၵေႃႈ မေႃႁၵ်ႉၵၼ်တႄႉတႄႉ။ ၽွင်းမိူဝ်ႈဢူႈမႄႈၶဝ် ၵႂႃႇႁဵတ်းသူၼ်ယူႇၼၼ်ႉ ၶႃပီႈၼွင်ႉၵေႃႈ ဢဵၼ်ၵေႃႉၼၢႆးၶဝ်သေ ၵိုတ်းဝႆႉတီႈႁိူၼ်းယူႇ။ ၼၢႆးၶဝ် ၸိုဝ်ႈႁွင်ႉဝႃႈ ၼၢႆးမူၼ်း။ ၼၢႆးမူၼ်းၵေႃႈ ႁၵ်ႉလၢၼ်ဢွၼ်ႇမၼ်း လိူဝ်ဢူၵ်းလိူဝ်ၸႂ်တႄႉတႄႉ။ ပေႃးဝႃႈႁွတ်ႈထိုင်မႃးတၢမ်းၶမ်ႈၼႆ ၶဝ်ၼၢႆးလၢၼ် ဢွၼ်ၵၼ်ၵႂႃႇဢၢပ်ႇၼမ်ႉ တီႈၼမ်ႉႁွင်ႈဢွၼ်ႇ ဢၼ်မီးၽၢႆႇဢွၵ်ႇဝၢၼ်ႈၶဝ်ၼၼ်ႉယူႇ။ ၵူၼ်းဝၢၼ်ႈၶဝ် ၵမ်ႈၽွင်ႈၵေႃႈ ၸိူဝ်းပွၵ်ႈၵၢၼ်မႃးၼႆ ၵမ်ႈၽွင်ႈမႃးဝႄႉဢၢပ်ႇၼမ်ႉႁွင်ႈဢွၼ်ႇၼၼ်ႉသေ ၸင်ႇပွၵ်ႈမိူဝ်းႁိူၼ်းယူႇ။ ၼၢႆးမူၼ်းလႄႈ လၢၼ်ဢွၼ်ႇမၼ်းၵေႃႈ ဢွၼ်ၵၼ်ၵႂႃႇဢၢပ်ႇၼမ်ႉ ၸူဝ်းၵၼ်ၵႂႃႇဢၢပ်ႇၼမ်ႉၼႆသေ ယွၼ်ႉပိူဝ်ႈၸၼ်တေၽႅဝ်တႃႈၼမ်ႉယဝ်ႉလႄႈ ၸၢႆးၸၢႆးယိပ်းၵွၵ်းဢၢပ်ႇၼမ်ႉမၼ်းသေ ဢႅၼ်ႇၵႂႃႇၸွမ်းတၢင်း ၽႂ်းၽႂ်းယဝ်ႉ။ ၸၢႆးၼွင်ႉတႄႉ ယွၼ်ႉၼၢႆးၶဝ်ၸေးမၼ်းၸၢႆးဝႆႉလႄႈ မၼ်းၵေႃႈၶႂ်ႈၽႅဝ်တႃႈၼမ်ႉၼႃႇယဝ်ႉသေ ၸႂ်ႉႁႂ်ႈၼၢႆးၼၢႆးၶဝ် ၵႂႃႇၽႂ်းၽႂ်းလႄႈၼႆယူႇ။ ၼၢႆးၼၢႆးၶဝ်ၸင်ႇတွပ်ႇဝႃႈ လွႆးလွႆးလေႃႇၸၢႆး ၼၢႆးႁိူဝ်ႉၼင်ႇၵဝ်ႇဢိူဝ်ႈ ၼႆယူႇ။ ၸၢႆးၼွင်ႉဢမ်ႇၽွမ်ႉၼၢႆးၶဝ်လႄႈ မၼ်းၸၢႆးယူႇၼိူဝ်လင်ၼၢႆးၶဝ်သေ ႁဵတ်းၸႃႉတေႃႇၼၢႆးၶဝ်ယူႇ လၢတ်ႈႁႂ်ႈၼၢႆးၶဝ်ၵႂႃႇၽႂ်းၽႂ်းယူႇတိၵ်းတိၵ်းလႄႈ ၼၢႆးၶဝ်ၸင်ႇဢဝ်မၼ်းလူင်းၼိူဝ်လိၼ်သေ ႁႂ်ႈမၼ်းၸၢႆးလႅၼ်ႈၵႂႃႇႁင်းၵူၺ်းမၼ်းယဝ်ႉ။ ပေႃးမႂ်းၶႂ်ႈၵႂႃႇၽႂ်းၽႂ်းၵေႃႈ ၵႂႃႇႁင်းၵူၺ်းမႂ်းလႄႈ။ ၸၢႆးၼွင်ႉၵေႃႈ ပေႃးၼၢႆးၶဝ်ဢဝ်မၼ်းလူင်းယဝ်ႉၵေႃႈ ႁွင်ႉသႅၼ်ႇႁႃပီႈဢၢႆႈမၼ်းၸၢႆးၸၢႆးသေ ၸၢႆးၸၢႆးၼႆသေ ဢႅၼ်ႇၵႂႃႇၸွမ်းလင်ပီႈဢၢႆႈမၼ်းၸၢႆးၸၢႆးယူႇယဝ်ႉ။ ၼၢႆးၶဝ်ၸင်ႇလၢတ်ႈၸွမ်းလင်ၶႃပီႈၼွင်ႉဝႃႈ ၵႂႃႇလီလီလႄႈ ၵူဝ်လူမ်ႉဢိူဝ်ႈ ၼႆသေတႃႉၵေႃႈ ၶႃပီႈၼွင်ႉၵေႃႈ ဢမ်ႇလႆႈငိၼ်းသင်ယဝ်ႉ။ ၸၢႆးၸၢႆးၵေႃႈ ပႂ်ႉႁပ်ႉၼွင်ႉမၼ်း ႁိမ်းၶူဝ်ဢုတ်ႇၼၼ်ႉသေ ပေႃးဝႃႈၼွင်ႉၸၢႆးမၼ်းၽႅဝ်မႃးယဝ်ႉၵေႃႈ ၶႃသွင်ၵေႃႉၸုင်မိုဝ်းၵၼ် ႁွင်ႉသႅၼ်ႇ ဢႅၼ်ႇလူင်လူင်းၵႂႃႇၸူးတႃႈၼမ်ႉၼၼ်ႉ မူၼ်ႈမူၼ်ႈသိူဝ်းသိူဝ်းယူႇယဝ်ႉ။ ၽွင်းမိူဝ်ႈၼၢႆးၶဝ်ၽႅဝ်မႃးႁိမ်းတႃႈၼမ်ႉၼၼ်ႉ ၼၢႆးၶဝ်သမ်ႉပေႃးႁၼ်ၶႃသွင်ၵေႃႉပီႈၼွင်ႉ ပေႃးလူင်းဢၢပ်ႇၼမ်ႉသေ ဢဝ်ၼမ်ႉႁူတ်းၵၼ်လဵၼ်ႈယူႇယဝ်ႉ။ ၼၢႆးၶဝ်ၸင်ႇလၢတ်ႈဝႃႈ ၶိူဝ်ယႃႇပေႁူတ်းၵၼ်ၸိူင်ႉၼၼ်လႄႈ ၼမ်ႉတေၶဝ်ႈႁူၶိူဝ်ဢိူဝ်ႈ ၼႆ။ ၽွင်းၼၢႆးၶဝ်လွႆးၶူဝ်းယူႇၼၼ်ႉၵေႃႈ ၶႃသွင်ၵေႃႉပီႈၼွင်ႉ ၵႂႃႇဢဝ်လိၼ်ၼဵဝ်သေ မႃးႁဵတ်းလဵၼ်ႈႁၢင်ႈဝူဝ်းၵႂၢႆးလႄႈ ၸၢႆးၸၢႆးႁဵတ်းႁၢင်ႈဝူဝ်းဢွၼ်ႇတူဝ်ၼိုင်ႈသေ ၼႄၼွင်ႉၸၢႆးမၼ်းဝႃႈ ၼွင်ႉ ၼွင်ႉ တူၺ်းၼႆႉလူးၼႄႈ ဝူဝ်းၸၢႆးႁၢင်ႈလီၵျႃႉ ၼႆယူႇ။ မၼ်းၸၢႆးၸင်ႇထၢမ်ၼွင်ႉမၼ်းဝႃႈ ၼွင်ႉႁဵတ်းသင်လႃႇၼၼ်ႉ။ ၼွင်ႉႁဵတ်းၵႂၢႆးဢိူဝ်ႈ။ ၸၢႆးၸၢႆးသမ်ႉႁဵတ်းၵႂၢႆးလႄႈ ၸင်ႇတွပ်ႇဝႃႈ ၼွင်ႉႁဵတ်းၵႂၢႆးဢိူဝ်ႈ။ ၸၢႆးၸၢႆးၸင်ႇၶူဝ် ႁႃႉႁႃႉ ၵႂၢႆးၼွင်ႉၼၼ်ႉ တမ်ႉဢမ်ႇမီးၶဝ်မၼ်းလႃႇ ၼႆယူႇ။ ၶႃသွင်ၵေႃႉပီႈၼွင်ႉ တူၺ်းႁၢင်ႈလိၼ်ၼဵဝ်ဢွၼ်ႇၶဝ်သေ ၶူဝ်ယူႇၶိၵ်ႉၶိၵ်ႉႁဵတ်းၼၼ်။ ၸၢႆးၼွင်ႉၸင်ႇလၢတ်ႈတီႈၸၢႆးၸၢႆးဝႃႈ ၸၢႆးၸၢႆး ႁဵတ်းပၼ်ၼွင်ႉႁၢင်ႈၵူၼ်းၽွင်ႈ ၼႆယူႇ။ ၸၢႆးၸၢႆးၵေႃႈ မိပ်ႇဢဝ်လိၼ်ၼဵဝ်သေ ႁဵတ်းႁၢင်ႈၵူၼ်းပၼ်ၼွင်ႉၸၢႆးမၼ်း ၸၢႆးၼွင်ႉယူႇ။ မၼ်းၸၢႆးၸင်ႇလၢတ်ႈၼႄၼွင်ႉၸၢႆးမၼ်းဝႃႈ ၼႆႉပဵၼ်ၵွၵ်းႁူဝ်မၼ်း၊ ၼႆႉပဵၼ်တူဝ်မၼ်း၊ ၼႆႉပဵၼ်တိၼ်မၼ်းဢိူဝ်ႈ ၼႆယူႇ။ ၼႆႉပဵၼ်မိုဝ်းမၼ်းဢိူဝ်ႈ။ ဢၼ်ယဝ်ႉယဝ်ႉသေ မၼ်းၸၢႆးၸင်ႇထၢမ်ၸၢႆးၼွင်ႉ ဢၼ်တိုၵ်ႉပၼ်ႇလိၼ်ၼဵဝ်ယူႇၼၼ်ႉဝႃႈ ၼွင်ႉႁဵတ်းသင်လႃႇၼၼ်ႉ။ ၼွင်ႉႁဵတ်းဝၢၼ်ႇၶဝ်ႈမၼ်းဢိူဝ်ႈ။ ၸၢႆးၸၢႆးၸင်ႇတဵၵ်းတွင်ႉမၼ်းၶူဝ် ႁႃႉႁႃႉႁႃႉ ဝၢၼ်ႇၶဝ်ႈမၼ်းပေႉယႂ်ႇလႃႇၼွင်ႉ ၼႆယူႇ။ သမ်ႉပေႃးတၢၼ်ႇၵုပ်းမၼ်းယဝ်ႉဢိူဝ်ႈ ၼႆသေ ၶႃသွင်ၵေႃႉပီႈၼွင်ႉ ယႅၵ်ႉတူၺ်းၵူၼ်းဢွၼ်ႇလႄႈ ဝၢၼ်ႇၶဝ်ႈလူင်ၶႃၼၼ်ႉသေ ၸၢႆးၼွင်ႉၸင်ႇဝႃႈႁင်းပီႈၸၢႆးမၼ်းဝႃႈ မၼ်းၵိၼ်ၶဝ်ႈလူင်လႄႈ ဝၢၼ်ႇၶဝ်ႈမၼ်းယႂ်ႇဢိူဝ်ႈ ၶိၵ်ႉၶိၵ်ႉ။ ၶႃသွင်ၵေႃႉပီႈၼွင်ႉ သိုပ်ႇလဵၼ်ႈ မဵဝ်းၼိုင်ႈယဝ်ႉမဵဝ်းၼိုင်ႈသေ ယေႃႇၸွမ်းၵၼ်ယူႇ။ ဝၢႆးၼၼ်ႉ ၼၢႆးၶဝ်ၵေႃႈ သၵ်ႉၶူဝ်းယဝ်ႉယဝ်ႉသေ ၼၢႆးၶဝ်ႁွင်ႉဢဝ်ၶႃပီႈၼွင်ႉ မႃးဢၢပ်ႇၼမ်ႉပၼ်ၶႃပီႈၼွင်ႉသေ ၶဝ်ၶိုၼ်းပွၵ်ႈမႃးမိူဝ်းႁိူၼ်းၵႂႃႇယဝ်ႉ။ ထိုင်ယၢမ်းႁူဝ်ၶမ်ႈ ၸၢႆးထုၼ်းလႄႈ ၼၢင်းၼူၼ်းၶဝ် ပွၵ်ႈမႃးႁိူၼ်းယဝ်ႉၵေႃႈ ၽွင်းမိူဝ်ႈၶဝ်မႃးၵိၼ်ၶဝ်ႈၶမ်ႈ ႁူမ်ႈမူႇၵၼ်ယူႇၼၼ်ႉ ၸၢႆးၸၢႆးလႄႈ ၸၢႆးၼွင်ႉ ၼင်ႈသွင်ၽၢၵ်ႇၶၢင်ႈ ပေႃႈမႄႈၶဝ်သေ ၵိၼ်ၶဝ်ႈယူႇ။ ၼၢႆးမူၼ်းၸင်ႇထၢမ်တီႈလုၵ်ႈၸၢႆးမၼ်းဝႃႈ သူၼ်မၢၵ်ႇၶိူဝ်သူမ်ႈသူ ပဵၼ်ႁိုဝ်လႃႇပီၼႆႉ ၸွင်ႇၶႅမ်ႉၼႄႇ ၼႆသေ သၢင်ႇထုၼ်းၵေႃႈ ၸင်ႇတွပ်ႇၶိုၼ်းမႄႈၶဝ်ဝႃႈ လီယူႇဢေႃႈမႄႈ ၵူၺ်းၵူဝ်မၢၵ်ႇႁဵပ်းတူၵ်းၸဝ်ႉ ၵူဝ်မၢၵ်ႇႁဵပ်းတူၵ်း ၵူဝ်မၢၵ်ႇႁဵပ်းတူၵ်းၽတ်ႉၵူၺ်းဢေႃႈ။ ဢိူဝ်ႈ ၸႂ်ႈတႄႉဢေႃႈၼေႃႈ ပီၵၢႆမၢၵ်ႇၶိူဝ်သူမ်ႈႁဝ်း ယင်းတၼ်းၺႃးမၢၵ်ႇႁဵပ်းယူႇဢိတ်းဢွတ်းလူးၼေႃႈ။ သၢင်ႇထုၼ်းၸင်ႇတွပ်ႇဝႃႈ ၸႂ်ႈဢေႃႈ ၵူၺ်းၵႃႈ ပီၼႆႉတႄႉ ဢမ်ႇမိူၼ်ပီၵၢႆသေ လိၵ်ႈသၢင်းၵျၢၼ်ႇႁေႃးဝႆႉတႄႉ ၽူၼ်ႁူဝ်ပီႁၢင်ပီ ႁၢင်ပီဢမ်ႇလီၼႆတႄႉ မၢၵ်ႇႁဵပ်းဢၢပ်ႇတေဢမ်ႇပေႃးတူၵ်းၼမ်သေ။ မႄႈၶဝ်ၸင်ႇထၢမ်သၢင်ႇထုၼ်းဝႃႈ သၢင်ႇထုၼ်း မိူဝ်ႈၽုၵ်ႈမႂ်းမီးၵၢၼ်သင်ၼႆႉ။ သၢင်ႇထုၼ်းၵေႃႈ ၸေႃႉသူတ်ႉၵိၼ်ၼမ်ႉၽၵ်းၸေႃႉၼိုင်ႈသေ ၶိုၼ်းတွပ်ႇမႄႈၶဝ်ဝႃႈ မိူဝ်ႈၽုၵ်ႈၼႆႉ ၶႃႈတေၵႂႃႇၽၼ်းမႆႉသၢင်ႈထူဝ်ႇဢေႃႈ။ မႄႈၶဝ်ၸင်ႇထၢမ်ထႅင်ႈ ပေႃးၼၼ် ဢေးၼူၼ်းလူး မိူဝ်ႈၽုၵ်ႈ ဢၼ်တေႁဵတ်းသင်လႃႇ။ ၼၢင်းၼူၼ်းၸင်ႇတွပ်ႇမႄႈၶဝ်ဝႃႈ ၶႃႈၶႂ်ႈၵႂႃႇၵၢတ်ႇဢေႃႈ လူဝ်ႇၵႂႃႇသိုဝ်ႉသိူဝ်ႈလႄႈ ဢူၼ်ပၼ်ၶႃပီႈၼွင်ႉၼႆႉဢေႃႈ ၼႆသေ ၽွင်းၼၼ်ႉ ၸၢႆးၼွင်ႉၸင်ႇဝႃႈ သိုဝ်ႉပၼ်ပႃးၵွင်ႈၵွင်ႈၼွင်ႉၽွင်ႈ ၼႆယူႇ။ မႄႈၶဝ်ၸင်ႇထၢမ်ဝႃႈ လုၵ်ႈၸၢႆးတေသိုဝ်ႉႁဵတ်းသင်ၵွင်ႈ မႄႈတေသိုဝ်ႉၵႃးဢွၼ်ႇမႃးပၼ်ၸၢႆးၼွင်ႉဢဝ်ၼႃႈ ၼႆယူႇ။ ၸၢႆးၼွင်ႉဝႆႈႁူဝ်မၼ်းသေ ဢိူဝ်ႈ ၼွင်ႉၶႂ်ႈလႆႈၵွင်ႈၵူၺ်း ၼွင်ႉဢမ်ႇၶႂ်ႈလႆႈၵႃး ၼွင်ႉၶႂ်ႈလႆႈၵွင်ႈၵူၺ်း ၼွင်ႉၶႂ်ႈယိုဝ်းၵွင်ႈတူင်ႉတူင်ႉ ၼႆဢိူဝ်ႈ ၼႆယူႇ။ မႄႈၸၢႆးၼွင်ႉၸင်ႇထၢမ်ဝႃႈ ၸၢႆးၼွင်ႉတေယိုဝ်းၽႂ်လႃႇ ၼွင်ႉတေယိုဝ်းၽူႈလၵ်ႉ တေယိုဝ်းၵူၼ်းႁၢႆႉဢိူဝ်ႈ ၼႆ။ ၽွင်းၼၼ်ႉ ၸၢႆးၸၢႆးၸင်ႇဝႃႈ မႄႈ မႄႈ ၸၢႆးၸၢႆးၶႂ်ႈလႆႈထူင်မႂ်ႇဢေႃႈ ၼႆယူႇ။ ၸၢႆးတေၶႂ်ႈလႆႈထူင်မႂ်ႇႁဵတ်းသင်လုၵ်ႈ။ ၸၢႆးၸၢႆးၶိုၼ်းတွပ်ႇ ၸၢႆးတေၶိုၼ်ႈႁူင်းႁဵၼ်းၸိူင်ႉပိူၼ်ႈဢေႃႈ ၼႆယူႇ။ ဢိူဝ်ႈ မႄႈတေသိုဝ်ႉမႃးပၼ်လႆႈလုၵ်ႈ ၵိၼ်ၶဝ်ႈၶိူဝ်ပီႈၼွင်ႉ ႁႂ်ႈၸဵဝ်းယဝ်ႉၸဵဝ်းသဵင်ႈလႄႈ ၼႆသေ ဝၢႆးသေၵိၼ်ၶဝ်ႈယဝ်ႉ ဝၼ်းၶမ်ႈလပ်းသိင်ႇယဝ်ႉသေ ၶဝ်ဢွၼ်ၵၼ်ၼင်ႈသူတ်ႉၼမ်ႉၼဵင်ႈၶူမ်ၵၢင်ႁိူၼ်းယူႇ။ ၸၢႆးၼွင်ႉၸင်ႇမႃးၼင်ႈတၵ်းၼၢႆးၶဝ်သေ ၼၢႆး ၼၢႆး ၶႂ်ႈၼႄဢပုမ်ႇၽွင်ႈ ၼႆယူႇ။ ၸၢႆးၸၢႆးၵေႃႈ သုတ်ႉၸမ်ႁိမ်းၼၢႆးၶဝ်သေ တႄႉဢိူဝ်ႈ ၼၢႆး ၼၢႆး ၶႂ်ႈၼႄဢပုမ်ႇလႄႈ ၼႆသေ ၼၢႆးမူၼ်းၵေႃႈ သူတ်ႉၵိၼ်ၼမ်ႉၼဵင်ႈၶူမ်ၵွၵ်းၼိုင်ႈသေ တေၶႂ်ႈထွမ်ႇဢပုမ်ႇသင်လၢတ်ႈလူး ၼႆသေ ၶႃသွင်ၵေႃႉၸင်ႇတွပ်ႇမိူၼ်ၵၼ်ဝႃႈ ၶႂ်ႈထွမ်ႇဢပုမ်ႇဢလွင်းဢိူဝ်ႈ ၼႆသေ ၼၢႆးမူၼ်းၸင်ႇဝႃႈ ၼၢႆး ၼၢႆးၶၢၼ်ႉၶႂ်ႈ ၼႆသေ ၼၢႆးၵေႃႈ ၼွင်ႉၶဝ်ၶႂ်ႈထွမ်ႇဢေႃႈ။ ၼၢႆးမူၼ်းၸင်ႇတွပ်ႇ ဢပုမ်ႇ ဢပုမ်ႇ ဝႅၼ်ၶဝ်ႈယုမ်ႇသွင်ႇ ဝႅၼ်ၶဝ်ႈႁွင်ႈပုမ်သႃး ဝႅၼ်ၶဝ်ႈၼႃးႁၢႆလၢႆ ဝႅၼ်ၶဝ်ႈၶူၵ်ႉတမ်တၢႆ ၼႆဝႃႈ။ ၼၢႆး ၼၢႆးၼႆႉၵေႃႈ ၶႂ်ႈလီလီလေႃႈ ၼႆသေ ဢိူဝ်ႈ ၼၢႆးၶဝ်ၸင်ႇဝႃႈ ဢိူဝ်ႈ ၼၢႆးတေၶႂ်ႈၼႄလႆႈ ပႂ်ႉထွမ်ႇလီလီၼႃႈ ၼႆ။ ၶႃသွင်ၵေႃႉပီႈၼွင်ႉၵေႃႈ ဢွၼ်ၵၼ်ၼင်ႈပႂ်ႉထွမ်ႇဢပုမ်ႇယူႇ။ ၼၢႆးမူၼ်းၸင်ႇဝႃႈ မိူဝ်ႈၵွၼ်ႇၵွၼ်ႇ မီးၵဝ်ႉတူဝ်ၼိုင်ႈ ၼူၵ်ႉသႅဝ်းတူဝ်ၼိုင်ႈလႄႈ ၵႃတူဝ်ၼိုင်ႈ ၶဝ်ပဵၼ်ဢူၺ်းၵေႃႉလီၵၼ်မႃး ၶဝ်ပဵၼ်ဢူၺ်းၵေႃႉလီၵၼ်ဝႃႈ။ ၵဝ်ႉၼၼ်ႉၵေႃႈ ၶူၼ်မၼ်းပႆႇလၢႆးၸိူင်ႉၼႆ ၵႃလႄႈၼူၵ်ႉသႅဝ်းၵေႃႈ ၶူၼ်ၶဝ်ပႆႇလမ်ၸိူင်ႉၼႆဝႃႈ။ မိူဝ်ႈၼၼ်ႉ ၸၢႆးၼွင်ႉၸင်ႇထၢမ်ဝႃႈ ၶူၼ်ၶဝ်ပဵၼ်ႁိုဝ်ဝႆႉလႃႇ ၼၢႆးၼၢႆး။ ၶူၼ်ၶဝ်ပဵၼ်သီၶၢဝ်ဝႆႉၼင်ႇၵၼ်မူတ်းမူတ်းဢိူဝ်ႈ ၼႆ။ ၼၢႆးမူၼ်းၸင်ႇသိုပ်ႇၶႆႈထိုင်မႃးဝၼ်းၼိုင်ႈ ၽွင်းမိူဝ်ႈၵဝ်ႉ ၵပ်းၼိူဝ်ၵိင်ႇမႆႉသေ ဝူၼ်ႉငဝ်ယူႇၼၼ်ႉ လုၵ်ႈဢွၼ်ႇၵေႃႉၼိုင်ႈ